မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်လွင်ႈၸဝ်ႈသင်ႇၵေႇၸေး မႃးဢုပ်ႇမႃးလၢတ်ႈ။ ၸဝ်ႈသင်ႇၵေႇၸေး ပဵၼ်ၸဝ်ႈဢၼ်ႁၢင်ႈလီလိူဝ်ပိူၼ်ႈ၊ ပဵၼ်ၸဝ်ႈဢၼ်ၶႅမ်ႉလိူဝ်ပိူၼ်ႈ၊ လဝ်းလိူဝ်ပိူၼ်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၸဝ်ႈႁဝ်းပဵၼ်ၸဝ်ႈႁၢင်ႈလီလိူဝ်ပိူၼ်ႈ၊ ပဵၼ်ၸဝ်ႈရႁၼ်းတႃႇပႃးၼိုင်ႈ။ ၸဝ်ႈသင်ႇၵေႇၸေးၼႆႉ ယွၼ်ႉမၼ်းၸဝ်ႈႁၢင်ႈလီၼႃႇ ၵႂႃႇတၢင်းလႂ်ၵေႃႈ ပေႃးၵႂႃႇတုင်းသွမ်းၸွမ်းၵၼ်တင်းရႁၢၼ်းတၢင်ႇပႃးၼႆၼႆႉ ပိူၼ်ႈပႂ်ႉလူႇပႂ်ႉတၢၼ်းမၼ်းၼႆႉ ဢဝ်ပေႃးဢမ်ႇပေႉလႆႈၶႃႈဢေႃႈ။ ၵူၼ်းပႂ်ႉလူႇပႂ်ႉတၢၼ်းမၼ်းၵေႃႈၼမ်၊ ၵူၼ်းပႂ်ႉတူၺ်းမၼ်းၵေႃႈၼမ်၊ ၵူၼ်းပႂ်ႉဢုပ်ႇမၼ်းၵေႃႈၼမ်ဢႃႈ။ ႁၢင်ႈလီၼႃႇ ႁၢင်ႈလီၼႃႇ ၵွပ်ႈပိူဝ်ႈႁၢင်ႈလီၼႃႇ ၵွပ်ႈပိူဝ်ႈလဝ်းၼႃႇ ၵွပ်ႈပိူဝ်ႈၶႅမ်ႉၼႃႇလႄႈ မၼ်းၸဝ်ႈၵႂႃႇတၢင်းလႂ်ၵေႃႈသုၵ်ႉသၵ်ႉ ၵႂႃႇတၢင်းလႂ်ၵေႃႈသုၵ်ႉသၵ်ႉ မီးၵူၼ်းၸွမ်းတူၺ်း မီးၵူၼ်းၸွမ်းတူၺ်းၼႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းၸွမ်းတူၺ်း ၸွမ်းဢုပ်ႇ ၸွမ်းလုပ်ႇ ၸွမ်းဝႆႈၼႃႇ ၵူၼ်းတူၺ်းၼမ်ၼႃႇ ၼႃႇ မၼ်းၸဝ်ႈသမ်ႉဝႃႈ လွင်ႈႁၢင်ႈလီၼႆႉ သုၵ်ႉသၵ်ႉၼႃႇ ၶႃႈဢမ်ႇၶႂ်ႈႁၢင်ႈလီဢႃႈ ၽြႃးပဵၼ်ၸဝ်ႈဝႃႈ ၶႃႈဢမ်ႇၶႂ်ႈႁၢင်ႈလီဢႃႈၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ ပေႃးၸဝ်ႈဢမ်ႇၶႂ်ႈႁၢင်ႈလီၼႆ ၸဝ်ႈၵေႃႈၼင်ႈသမႃႇထိ ႁုတ်ႇလူမ်းၶဝ်ႈၼမ်ၼမ် ႁုတ်ႇလူမ်းၶဝ်ႈ ႁုတ်ႇလူမ်းၶဝ်ႈၼႃႇ ပေႃးႁုတ်ႇလူမ်းၶဝ်ႈ တူဝ်ၸဝ်ႈၵေႃႈတေပီးၶိုၼ်ႈ ပီးၶိုၼ်ႈ ၼႆ ၽုင်းတၶူဝ်းၸဝ်ႈ ပီးၶိုၼ်ႈ ပီးၶိုၼ်ႈ ၸိူင်ႉၼၼ် ၼႃႇ မိူဝ်ႈဝႃႈၼႃႇ ၽြႃးပဵၼ်ၸဝ်ႈဝႃႈ ၼင်ႈသမႃႇထိ သုတ်ႇလူမ်းၶဝ်ႈတိၵ်းတိၵ်း ပေႃးၸိူင်ႉၼၼ်တႄႉ ၸဝ်ႈတေႁၢင်ႈၸႃႉၼႆ။ ၵမ်းၼႆႉၵေႃႈ ၼႆႉပဵၼ်တၶူဝ်းၸဝ်ႈၵူၺ်းၼႃႇ တၶူဝ်းၸဝ်ႈၵူၺ်း။ ဝႃႈတႄႉတႄႉၼႆႉ တူဝ်ၸဝ်ႈၼႆႉ ႁၢင်ႈလီလိူဝ်ပိူၼ်ႈဢႃႈၼႃႇ ႁၢင်ႈလီလိူဝ်ပိူၼ်ႈဢႃႈ ႁၢင်ႈလီလိူဝ်ပိူၼ်ႈ လဝ်းလိူဝ်ပိူၼ်ႈဢႃႈ။ မိူဝ်ႈပၢၼ်ၼၼ်ႉၵႃႈ မီးၵူၼ်းၶႆႈၼႄ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ၵူၼ်းၶႆႈၼႄႁဝ်း ႁဝ်းၵေႃႈၶႆႈၼႄပီႈၼွင်ႉဢမျႃးၶဝ် လွင်ႈဢုပ်ႇၼႄၵၼ်ၼေႃႈ ဝႃႈၸဝ်ႈရႁၼ်းတႃႇပႃးၼႆႉ ႁၢင်ႈလီၼႃႇ ၼႃႇ ႁၢင်ႈလီလိူဝ်ပိူၼ်ႈ လဝ်းလိူဝ်ပိူၼ်ႈ ႁၢင်ႈလီလိူဝ်ပိူၼ်ႈဢႃႈ မိူဝ်ႈၼၼ်ႉၼေႃႈ မၼ်းၸဝ်ႈႁၢင်ႈလီၼႃႇ ၼႃႇ ပေႃးၵႂႃႇတၢင်းလႂ်ၵေႃႈ မီးၵူၼ်းၸွမ်းလူႇ ၸွမ်းဝႆႈ ၸွမ်းတူၺ်း ၸွမ်းလၢတ်ႈတေႃႇ မၼ်းၸဝ်ႈသုၵ်ႉသၵ်ႉၸႂ်ၼႃႇ ၼႃႇ ၸင်ႇဝႃႈမၼ်းၸဝ်ႈဢဝ်တၶူဝ်းႁေလႄႈ ၼင်ႈသမႃႇထိဢေႃႈ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈႁေၵေႃႈ ပီးၶိုၼ်ႈ ပီးၶိုၼ်ႈၼႃႇ။ ဝႃႈတႄႉတႄႉ တူဝ်ၸဝ်ႈၼႆႉ ႁၢင်ႈလီလိူဝ်ပိူၼ်ႈၼႃႇ။ ၸဝ်ႈပႃးၼႆႉ ပိူၼ်ႈႁွင်ႉဝႃႈ ၸဝ်ႈသင်ႇၵေႇၸေးၼႃႇ ၸဝ်ႈသင်ႇၵေႇၸေး။ ပေႃးတၢင်းမိူင်းထႆးၼႆႉ ပိူၼ်ႈႁွင်ႉ သင်ႇၵၸၢႆးၼႃႇ။ တီႈၼႂ်းမိူင်းထႆး ပိူၼ်ႈႁွင်ႉ သင်ႇၵၸၢႆးၼႃႇ။ သင်ႇၵၸၢႆး သင်ႇၵေႇၸေး ၸဝ်ႈလဵဝ်ၵၼ်ၶႃႈ။ ၸဝ်ႈရႁၼ်းတႃႇပႃးၼႆႉ ပေႃးတူၺ်းဢၼ်ၵူၼ်းဢၼ်ၵူဝ်းၵႆႇၼမ်လိူဝ်ပိူၼ်ႈၼႆႉ ပဵၼ်ပီႈၼွင်ႉတႆးၼႂ်းမိူင်းၶႄႇၶႃႈ။ ပီႈၼွင်ႉတႆးၼႂ်းမိူင်းၶႄႇၶဝ် ၵူဝ်းၵႆႇၸဝ်ႈပႃးၼႆႉ ၼမ်တႄႉတႄႉၶႃႈ။ ပေႃးႁဝ်းမိူဝ်းႁၼ်ၽြႃးမိူင်းၶႄႇၼႆႉ ၵမ်ႈၼမ်ၼႆႉ ၸဝ်ႈသင်ႇၵၸၢႆးၼႆႉ ၶဝ်ႁဵတ်းဝႆႉ ၵွပ်ႈပိူဝ်ႈဝႃႈ ၽၢင်ႁၢင်ႈမၼ်းၸဝ်ႈၼၼ်ႉ ပဵၼ်ဢၼ် ပဵၼ်ပုင်ႇၸၢမ်ႇ ၵူၼ်းၸိူင်ႉၵျေႃႇၵျေႃႇသိူဝ်းသိူဝ်း ဢမ်ႇမီးတၢင်းမႆႈၼႃႇ ဢမ်ႇမီးတၢင်းတုၵ်ႉၶၼႃႇ ယူႇလီပီးသၢၼ်း ယူႇလီပီးသၢၼ်း ယဝ်ႉၵေႃႈ ပီးပီးၼုမ်ႇၼုမ်ႇ ပီးပီးၶၢဝ်ၶၢဝ်ၼႃႇ ၽၢင်ႁၢင်ႈၸဝ်ႈ ၸိုၼ်ႈသႂ် မူတ်းသႂ်ၼႃႇ ၽၢင်ႁၢင်ႈၸဝ်ႈႁၢင်ႈလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်း ၸင်ႇဝႃႈ ဢဝ်ႁၢင်ႈဢၼ်ႁၢင်ႈလီၼၼ်ႉၼႃႇ ပေႃးႁၼ်ၵေႃႈ သပၢႆးၸႂ် သပၢႆးတႃ၊ ပေႃးႁၼ်ၵေႃႈ ၵျေႃႇၸႂ်၊ ပေႃးႁၼ်ၵေႃႈ သိူဝ်းၸႂ်၊ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ၊ ႁၼ်ယဝ်ႉၵေႃႈ မီးတၢင်းသိူဝ်းၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈဝႃႈ ၽႂ်လႆႈၵူဝ်းၵႆႇ ၸဝ်ႈသင်ႇၵေႇၸေးၼႆႉၶႃႈၼႃႇ ၶႂ်ႈဝႃႈတႄႉ ၵျေႃႇၸႂ်သိူဝ်းၸႂ် ဢမ်ႇမီးတၢင်းမႆႈသင် ၼၼ်ႉၶႃႈၼႃႇ။ ၸဝ်ႈဝႃႈ ၶႄႇၶဝ်သၢင်ႈဝႆႉ ၸဝ်ႈပႃးၼႆႉၼႃႇ။ ပေႃးတူၺ်းၼႂ်းမိူင်းတႆးႁဝ်းသမ်ႉ ၸဝ်ႈသီႇဝလီႇၼႆႉ ၼမ်လိူဝ်ပိူၼ်ႈၼႃႇ။ ၸဝ်ႈသီႇဝလီႇၼႆႉ ၶႂ်ႈမီးယူႇၵူႈႁိူၼ်းၶႃႈ။ ၸဝ်ႈသီႇဝလီႇၼႃႇ သီႇဝလီႇၼႆႉ ႁၢမ်းလၢပ်ႈလီၼၼ်ႉၼႃႇၼေႃႈ။ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေးၼႆၶႃႈ။ ၼႂ်းလွင်ႈတၢင်းမၼ်း မိူဝ်ႈၼႆႉ ၶႃႈတေဢဝ်လွင်ႈ ၸဝ်ႈသင်ႇၵေႇၸေးၼႆႉ မၼ်းမီးၵႂၢမ်းဝႆႈၶႃႈ ပဵၼ်ၵႂၢမ်းတႆးၶႃႈၼေႃႈ ၵႂၢမ်းဝႆႈ။ ပေႃးၽႂ်ၶႂ်ႈဝႆႈၵေႃႈ တေလႆႈၵျၢၵ်ႈႁေ ဝႆႈႁင်းၽႂ်ႁင်းမၼ်း။ ၵႂၢမ်းဝႆႈမီးၶႃႈ ဢဝ်ၼႆႉ ၵႂၢမ်းဝႆႈဝႃႈၸိူင်ႉႁိုဝ်ၼႆ ထွမ်ႇၸွမ်းၵၼ်ၶႃႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်းၸဝ်ႈတူၼ်လီ သင်ႇၵေႇၸေး လွမ်ႁႃတီႈတၵ်းၼႄး မဝ်ႇမီးသေတီႈ ယွၼ်ႉဝႃႈ ၸဝ်ႈႁဝ်းႁၢင်ႈလီတၢင်ႇ ၸွႆႉၼၢတ်ႈၶႂၢင်ႁူမ်ၸူမ်း သၢဝ်ဢွၼ်ႇပိုတ်ႇႁူဝ်ၼူမ်းၸူးၸဝ်ႈ။ ၶဝ်ႈၼမ်ႉဢမ်ႇပဵၼ်ၵိၼ် ႁၵ်ႉၸဝ်ႈၼင်ႇႁၵ်ႉဝၼ်း ပၼ်းၵၼ်ၼင်ႇမႆၽၼ်း ႁၵ်ႉဝၼ်းၼင်ႇႁၵ်ႉၸဝ်ႈ ႁၵ်ႉပီႈၵဝ်ၼူမ်ၶႆး ႁၵ်ႉၼင်ႇၼမ်ႉႁၵ်ႉပႃ ႁၵ်ႉၼင်ႇသိူဝ်ႁၵ်ႉၶိင်း ႁၵ်ႉၼင်ႇလိင်းႁၵ်ႉမႆႉ ၽႂ်ၵႆႉလွတ်ႈၵႃႇထႃႇသင်ႇၵဵတ်ႈၸေး တၵ်းလႆႈပဵၼ်သထေးတေႃႇၸူဝ်ႈ ဢုမ်ႇၽႃႉသႂႃႇႁူမ်ႈတိတ်း ၼႃႈၶႃႈ။ ၼႆႉပဵၼ်ၵႃႇထႃႇၸဝ်ႈသင်ႇၵဵတ်ႈၸေး ၼႃႈ။ ဢၼ်ပဵၼ်ပႃႇလိၵေႃႈမီးၶႃႈ။ ဢေႃႈ ဢၼ်ပဵၼ်ပႃႇလိၵေႃႈမီး။ ဢၼ်ၼႆႉတႄႉ မၼ်းမီးၼႂ်းပပ်ႉလိၵ်ႈတႆးႁဝ်းၶႃႈ။ ၶႃႈၵႂႃႇႁၼ်ႁေၵေႃႈ ၶႃႈတႅမ်ႈမႃး ၶႃႈဝႃႈ ဢေႃႈ ၶႅမ်ႉၵႄႈ ၵႃႇထႃႇဝႆႈၸဝ်ႈသင်ႇၵဵတ်ႈၸေးၼႆႉ ၶႃႈၵေႃႈဢဝ်မႃးဢၢၼ်ႇၼႄၼေႃႈ။ ၶႃႈတေဢၢၼ်ႇသၢမ်ပႅၼ်ၶႃႈ။ ဢုမ်ႇ ၸဝ်ႈတူၼ်လီသင်ႇၵဵတ်ႈၸေး လွမ်ႁႃတီႈတၵ်းၼႄး မဝ်ႇမီးသေတီႈ ယွၼ်ႉဝႃႈၸဝ်ႈႁဝ်းႁၢင်ႈလီတၢင်ႇ ၸွႆႉၼၢတ်ႈၶႂၢင်ႁူမ်ၸူမ်း သၢဝ်ဢွၼ်ပိုတ်ႇႁူဝ်ၼူမ်းၸူးၸဝ်ႈ ၶဝ်ႈၼမ်ႉဢမ်ႇပဵၼ်ၵိၼ် ႁၵ်ႉၸဝ်ႈၼင်ႇႁၵ်ႉဝၼ်း ပၼ်းၵၼ်ၼင်ႇမႆၽၼ်း ႁၵ်ႉဝၼ်းၼင်ႇႁၵ်ႉၸဝ်ႈ ႁၵ်ႉပီႈၵဝ်ၼူမ်ၶႆး ႁၵ်ႉၼင်ႇၼမ်ႉႁၵ်ႉပႃ ႁၵ်ႉၼင်ႇပႃႁၵ်ႉၼမ်ႉ ႁၵ်ႉၼင်ႇသိူဝ်ႁၵ်ႉၶိင်း ႁၵ်ႉၼင်ႇလိင်းႁၵ်ႉမႆႉ ၽႂ်ၵႆႉလွတ်ႈၵႃႇထႃႇၸဝ်ႈသင်ႇၵဵတ်ႈၸေး တၵ်းလႆႈပဵၼ်သထေးတေႃႇၸူဝ်ႈ ဢုမ်ႇၽႃႉသႂႃႇႁူမ်ႈတိတ်း ၼႃႈၶႃႈ။ ၶႃႈၵေႃႈဢမ်ႇပႆႇလႆႈဢုမ်ႇသူပ်းၵေႃႈ ၶႃႈၵႂႃႇႁၼ်ႁေ ၶႃႈတႅမ်ႈမႃး ၶႃႈဝၢင်းၶႅမ်ႉၼႃႇ ၶႂ်ႈလႆႈ ႁႂ်ႈပီႈၼွင်ႉၶဝ်လႆႈဢၢၼ်ႇၼႃႈ။ ဢၢၼ်ႇထႅင်ႈပႅၼ်ၶႃႈ။ ဢုမ်ႇ ၸဝ်ႈတူၼ်လီသင်ႇၵဵတ်ႈၸေး လွမ်ႁႃတီႈတၵ်းၼႄး မဝ်ႇမီးသေတီႈ ယွၼ်ႉဝႃႈၸဝ်ႈႁဝ်းႁၢင်ႈလီတၢင်ႇ ၸွႆႉၼၢတ်ႈၶႂၢင်ႁူမ်ၸူမ်း သၢဝ်ဢွၼ်ပိုတ်ႇႁူဝ်ၼူမ်းၸူးၸဝ်ႈ ၶဝ်ႈၼမ်ႉဢမ်ႇပဵၼ်ၵိၼ် ၶိၼ်ၸႂ်ၶေႃႁႃၸဝ်ႈ ႁၵ်ႉၸဝ်ႈၼင်ႇႁၵ်ႉဝၼ်း ပၼ်းၵၼ်ၼင်ႇမႆၽၼ်း ႁၵ်ႉဝၼ်းၼင်ႇႁၵ်ႉၸဝ်ႈ ႁၵ်ႉပီႈၵဝ်ၼူမ်ၶႆး ၽႂ်လႆႈႁၼ်ၸူမ်းၽႂ် ႁၵ်ႉၼႃႈမႂ်ႇဢေးလူ ႁၵ်ႉၼင်ႇဝၼ်းႁၵ်ႉၸဝ်ႈ ၵၼ်တေႃႇၶႃႈ။ ႁၵ်ႉၼင်ႇပႃႁၵ်ႉၼမ်ႉ ႁၵ်ႉၼင်ႇသိူဝ်ႁၵ်ႉၶိင်း ႁၵ်ႉၼင်ႇလိင်းႁၵ်ႉမႆႉ ၽႂ်ၵႆႉလွတ်ႈၵႃႇထႃႇ ၸဝ်ႈသင်ႇၵဵတ်ႈၸေး တၵ်းလႆႈပဵၼ်သထေးတေႃႇၸူဝ်ႈ ဢုမ်ႇၽႃႉသႂႃႇႁူမ်ႈတိတ်း ၼႃႈၶႃႈ။ ၶႃႈၵႂႃႇတႅမ်ႈမႃးမႂ်ႇမႂ်ႇၶႃႈ ဢၢၼ်ႇၵေႃႈပႆႇၶွင်ႈလီၼႃႈ ၶႅမ်ႉၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ဢၼ်ၼႆႉၵေႃႈလႆႈဝႃႈပဵၼ်ဢၼ်လီ ၼႂ်းၸဝ်ႈရႁၼ်းတႃႇ ဢၼ်ပီႈၼွင်ႉၵေႃႉၵႆႇၼမ်လိူဝ်ပိူၼ်ႈၼႃႈ ၶႃႈၵေႃႈဢဝ်မႃးၼႄ ပီႈၼွင်ႉႁဝ်း ပေႃးဝႃႈႁႃငိုၼ်းႁႃၶမ်းၼႆ လူဝ်ႇလႆႈမီးၸဝ်ႈရႁၼ်းတႃႇသၢမ်ပႃး။ တႃႇတေပဵၼ်ၵူၼ်းမၢၵ်ႈၵူၼ်းမီးၼႆႉ လူဝ်ႇလႆႈမီးၸဝ်ႈရႁၼ်းတႃႇသၢမ်ပႃး။ ရႁၼ်းတႃႇပႃးထီႉၼိုင်ႈၼႆႉ လူဝ်ႇၸဝ်ႈဢုပၵုတ်ႈၶႃႈ။ ၸဝ်ႈဢုပၵုတ်ႈၼႆႉ ပေႉၽေး ၵႂႃႇပဵၼ်ပယောၵ ၵႂႃႇပဵၼ်တေႃးသူႇမိၵ်ႉသႃႇ ၵႂႃႇပဵၼ်ၽီၽိူဝ်ႉမိၵ်ႉသႃႇတိတ်ႉထိ ၽီဢမ်ႇလီတင်းသဵင်ႈ ၵူၼ်းဢမ်ႇလီတင်းသဵင်ႈ ပေႉမူတ်းၶႃႈ။ ဢၼ်ၼၼ်ႉလူဝ်ႇၵေႃႉၵႆႇ ၸဝ်ႈဢုပၵုတ်ႈၶႃႈ။ ၸဝ်ႈဢုပၵုတ်ႈပေႉၽေးၼႆၶႃႈ။ ၸဝ်ႈဢုပၵုတ်ႈၼႆႉပေႉၽေး ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈၼႆၶႃႈၼေႃႈ။ ဢၼ်ၼႆႉတႄႉပဵၼ်ၽၢႆႇသထေးၼႃႇ ပီႈၼွင်ႉမိူင်းၶႄႇၶဝ်ၵေႃႉၵႆႇ သင်ႇၵဵတ်ႈၸေးၼႆၶႃႈၼႃႇ။ ၵမ်းၼႆႉႁမ်ႉ ၸဝ်ႈသိဝလိလၢပ်ႈလီၼႆၶႃႈ။ ၸဝ်ႈသိဝလိလၢပ်ႈလီ ၸဝ်ႈသိဝလိတႄႉ လၢပ်ႈလီၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈလၢပ်ႈလီ မဵတ်ႉတႃႇလီ ႁႂ်ႈလႆႈပဵၼ်သထေးလူင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈၵိၼ်လိူင်ႇလူႇလိူင်ႇ ၵိၼ်သဵင်ႈလူႇသဵင်ႈ ႁဵတ်းတေႃႇၵေႃႇမၢၼ်ႈ ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ မႂ်ႇသုင်ၶႃႈ။